ဢုပ်ႇၵၼ်ၽွင်ႈၵႃႈ သူသၢမ်ၵေႃႉပီႈၼွင်ႉ ဢမ်ႇပွင်ႇၵႂၢမ်းၵၼ်ၼႃႇတေႃႈ။ ႁႃႉ ဢမ်ႇပွင်ႇၵႂၢမ်းၵၼ်ၼႃႇ။ ဢၼ်ၼႆႉ ၽုတ်ႉၽႃႇသႃႇတၢင်ႇတၢဝ်ႉ၊ ဢၼ်ၼၼ်ႉ ၽုတ်ႉၽႃႇသႃႇဢီႈသင်၊ ၽႃႇသႃႇတႆး၊ ဢၼ်ၼႆႉ ၽုတ်ႉၽႃႇသႃႇထႆး။ ဢဝ် ယွၵ်ႇလူၺ်ႈ သၢမ်ၵူၼ်းပီႈၼွင်ႉ။ ဢဝ်လႄႈ ဢုပ်ႇလႄႈ ၶၢႆၶွင်ၼႆႉ ၶၢႆၶွင်။ ซื้ออะไรคะ ซื้ออะไรคะ ၶၢႆၶွင်ၼႃႇ။ ဢငုၼ်ႇပဵၼ်ၵူၼ်းၵိၼ်ၼႆႉၶႃႈ။ ใครเป็นคนขาย ใครเป็นคนซื้อ จด ขายอะไรคะ ၶၢႆဢီႈသင်ၶႃႈ ပီႈၼၢင်းၵျွင်း။ เก็บปิดร้านได้แล้วเนี่ย ၶၢႆဢီႈသင်ၶႃႈ။ ปิดร้านแล้วค่ะ ปิดร้านแล้ว ยังไม่เปิด ปิดละ ပီႈၼၢင်းဢွၼ်ႇႁဝ်း တေၵိၼ်သင်ၶႃႈ။ ႁႃႉ ပီႈၼၢင်းဢွၼ်ႇ ပီႈၼၢင်းဢွၼ်ႇႁဝ်း တေၵိၼ်သင်ၶႃႈ။ ဢိူၺ်း ဢငုၼ်ႇ ပီႈၼၢင်းဢငုၼ်ႇ တေၵိၼ်သင်ၶႃႈ။ คุยกับคนไทยก็คุยไทย อยู่กับคนเมืองก็คุยเหนือ อยู่กับคนใต้ก็คุยใต้ ขายอะไรคะ ႁႃႉ သၢမ်ၵူၼ်းပီႈၼွင်ႉ ขายอะไร ဢၶျေႇ ၼၼ်ႉ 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 ၽူၺ် ၽူၺ် ဢဝ်ၼိူဝ်ပုၼ်ႉမႃး ၼၼ်ႉ ဢဝ်လူင်းမႃးလႄႈ ဢၼ်ၼၼ်ႉ ဢဝ်လူင်းမႃး ၼႆႉ သႂ်ႇ ဢၼ်ၼႆႉ โทรศัพท์ ၽူၺ်လၢဝ် ႁႄႇလူဝ်ႇ ႁႄႇလူဝ်ႇ ၽူၺ်လၢဝ် မၢင်ၼႆလႄႈ။ မႃးၼႆလႄႈ မႃးၼႆလႄႈ ပႆႁွင်ႈမႃးၵႃႈ တိုင်မိုဝ်းမႃး။ ၵႃႈႁွင်ႈ ၵႃႈႁွင်ႈပီႈၽူၺ်။ มาเล่นจอมกัน ไม่อยากเอาให้ทำไมอ่ะ မၼ်းၶႂ်ႈလဵၼ်ႈၼွင်ႉၵႃႈဝႃႈ ယႃႇယႃႇၼႆ ၼွႆႉၸႂ် ငွၼ်း ငွၼ်းပီႈၵႃႈ။ မႃး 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 ဢငုၼ်ႇ ဢငုၼ်ႇ ႁွင်ႉပီႈၽူၺ်မႃး။ เดี๋ยวกระรอกออกมานะ ออกมา ၼႂ်းၼၼ်ႉမီးၵရွၵ်ႉ ဢေႃႈ ၼႂ်းၼၼ်ႉမီးဢီႈသင်ၵေႃႈ မီးတူၵ်းတူဝ်း ဢွၵ်ႇမႃးလုၵ်ႈ။ มา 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 องุ่นมา พ่อพี่พลอยออกมา โอ้โห อย่าเอานี่ เดี๋ยวน้องจะล้ม จะมาถ่ายตรงนี้ทำไมล่ะจ๊ะ မဝ်ႇ မဝ်ႇလွင်ႈလုၵ်ႈ။ องุ่น มาเนี่ย ลูก มา มา พี่สาว มา ယႃႇႁဵတ်းၼၼ်ၼႃႇ ယႃႇပေႁဵတ်းၼၼ်လႄႈ။ ဢွၵ်ႇမႃးလႄႈ ဢွၵ်ႇမႃးလႄႈ ၽူၺ် ၽူၺ် ဢွၵ်ႇမႃး။ ၼၼ်ႉ ၵမ်းတေလူမ်ႉ ႁဝ်းၵူဝ်လူမ်ႉသေ ဢငုၼ်ႇ ဢွၵ်ႇမႃး။ ก้าวปาน้องออกมาก่อน เดี๋ยวล้มนั่น พี่ก้าวเอาน้ององุ่นออกมาก่อนลูก ဢငုၼ်ႇ ဢငုၼ်ႇ မႃး။ องุ่น มา เดี๋ยวหนีบใส่ มา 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 องุ่น องุ่น มานี่ก่อน มา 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 မႃး ဢငုၼ်ႇ။ เดี๋ยวเอามาค่ะ เป๋เนอะ มาหลามาดูนี่เหรอ พี่พลอย มาดูกระรอกนี่ ป้ากินข้าวเทศ ป้ากินข้าวเทศ นะ จัดการมากเลย ก็เลยได้ซ้อมขานะ อ๋อ มา มา เดี๋ยวมา มา ออกมาอย่างนี้ได้ไหม แก้ว อันนี้ မီးၵၢၼ်လဵင်ႉသဵင်ၼႆႉၼႆႉ။ อย่าให้ เดี๋ยวน้องจะให้ จองมาหน่อย ไปไหน งอนพี่ก้าวดิ งอนพี่ก้าวกัน พี่ก้าว เอาหมดจะให้ ဢိူဝ်ႈ ဢငုၼ်ႇၵေႃႈ တေႁႆႈတူၺ်း ၼၼ်ႉၼႃႇ ႁဝ်းၵေႃႈ ဢငုၼ်ႇႁႆႈဢွၵ်ႇမႃးလုၵ်ႈ။ ဢငုၼ်ႇ ဢငုၼ်ႇ မႃးလဵၼ်ႈၼႆႉလုၵ်ႈ ဢငုၼ်ႇ ၼႆႉ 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 ဢငုၼ်ႇ ၼႆႉ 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 မႃးၼႆႉလုၵ်ႈ ၼႆႉ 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 ၼႆႉလုၵ်ႈ။ มีผักด้วย ไหน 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 อ่ะ มีปลาด้วย โอ้ มีเยอะๆ เลย นี่ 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 โอ้ มีเยอะขนาดเลย นี่ นี่ သွၼ်လၢတ်ႈၵႂၢမ်းတႆးလေႃႇ ၶိုၼ်းလၢတ်ႈၵႂၢမ်းထႆးၸွင်ႇ တီႈတႄႉၵေႃႈ။ เขาอุบใต้แต่ผมก็ใครหมอ ဢိူဝ်ႈ သွၼ်လၢတ်ႈၵႂၢမ်းတႆး ၵႂၢမ်းထႆး ၵႂၢမ်းမိူင်းၼႆႉ ႁဝ်းၵႂႃႇ မၼ်းၵႂႃႇႁူင်းႁဵၼ်း မၼ်းတိုၼ်းမေႃ ၵႂၢမ်းတႆးႁဝ်းၼႆႉ ဢိူဝ်ႈ မၼ်းတေလႆႈလၢတ်ႈတေႃႇမိူင်း ယူႇတီႈႁိူၼ်းၼႆႉ။ မႃး မႃးၼႆႉလုၵ်ႈ မႃးၼႆႉလုၵ်ႈ မႃး မႃး ႁဝ်းၶၢႆၶွင်ၵၼ်လဵၼ်ႈ မႃး မႃးလႄႈ မႃးလႄႈ။ မႃးလႄႈ ၶၢႆၶွင်ၵၼ် ပီႈၽူၺ် မႃး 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 လုၵ်ႈမႃး။ မႃးလႄႈ ၽူၺ်။ นี่ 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 มาดูน้อง เอาลงเลย ต้องห้อง น้องอย่างนู้นนั่น ဢိူဝ်ႈ ၼႆႉ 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 ဢငုၼ်ႇတေႁႆႈၸွမ်းမႃး မႃး။ เอาไก่ทอด ข้าวเหนียวไก่ทอด ၼၼ်ႉတေ တေမႃးၶၢႆ ဢီႈသင်ၵေႃႈ ၽတ်းၵႃႈၽဝ်ၼႆႉ ၼၼ်ႉမႃး။ ปลาหมึก แบบเจ๊กอและ มาแล้ว โอ้ น้อง น้องไปแล้วน่ะ น้อง น้องติดกว่าแล้วอะ ၼႆႉ ဢငုၼ်ႇၼမ်ႉၼၢင်းမီးၼႆႉၼၼ်ႉၼႃႇ။ ၼႆႉ น้อง เออ ไป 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 ใครลาไปเยอะ เออ มา นี่ นี่ น้องให้จอมหน่อย น้องให้จอม ตอนนี้มีคนดูหนึ่งคน อ่ะ มีคนเสิร์ฟ อ่ะ อ๋อ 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 ค่ะ กินยำ ขายสังค่ะ ฮะ ขายสังค่ะ ฮะ ขายผัดกะเพราอยู่ ฮะ เจ้ามันจะขายผัดกะเพราค่ะ ค่ะ ขาย อ๋อ ค่ะ ไม่ต้องทอนค่ะ လုၵ်ႈပဵၼ်ၵူၼ်းသိုဝ်ႉၼႆႉ ၵႂႃႇဢဝ်ငိုၼ်းမႃးသိုဝ်ႉ။ เออ มา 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 ဢဝ်ၵႂႃႇႁႃငိုၼ်းၼႃႇ။ เห็นก็ให้ก็ ถ้าปันเขาเล่นด้วยกันทั้งสามคน อย่าไม่มีผู้ใหญ่ยังไงเนาะ ขี้มุกย่อยน่ะ แผนเท่ากับแล้วนะ ไม่ เกิน คนไหนแรงก็คนไหนรอด ว้า อันนี้อะไรคะ ว้า ย่างเหรอคะ လုၵ်ႈတီႈႁိုဝ် ႁႂ်ႈယူႇၸွမ်းပေႃႈ။ ยำ ยำ อ้าว กินราคาเท่าไหร่คะ เฮ้ย လုၵ်ႉမႃးၸၵ်းၵၼ်ၼႃႇ ၼႆႉ ၸွႆႈလႄႈ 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 ၼႆႉ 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 ဢငုၼ်ႇ ဢူဝ်း ဢငုၼ်ႇၵိၼ် ဢငုၼ်ႇၵိၼ်ယင်းၼၼ်ႉ။ มันคิดว่าเป็นขาไก่แต๊ ဢလူဝ်း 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 ဢလူဝ်း။ มันหิวข้าวเยอะ มันหิวข้าวเยอะ น้อง นั่นน่ะ หิวข้าวมา เยี่ยมไก่เขากินกันมาอีกอ่อน ไป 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 ไปกิน ไปนอน ข้าวนะ ไปเลยนอนกัน มา มา เออ มึม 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 น้องก็ต้องไปเข้าไปกินข้าวนะ ฮะ ถ่ายทอดสด